မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 23 2 လိူၼ် 2019 9 မူင်းၶိုင်ႈၶႃႈ 9 မူင်း 30 ၼႃးထီး။ မိူဝ်ႈၼႆႉ ဢွၵ်ႇမႃးလၢတ်ႈၼႄလွင်ႈ ၽဝပၢၼ်ၵူၼ်း လႄႈ တူၼ်ႈမႆႉ ၼႃႇ။ ၽဝပၢၼ်ၵူၼ်း လႄႈ တူၼ်ႈမႆႉ။ ၵူၼ်းၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း ႁူဝ်မူၼ်းၼိုင်ႈၸၢတ်ႈ ၵေႃႈမိူၼ်တူၼ်ႈမႆႉၼိုင်ႈတူၼ်ႈၵူၺ်း။ တူၼ်ႈမၢၵ်ႇမူင်ႈ တူၼ်ႈမၢၵ်ႇလမ်းယႆး တူၼ်ႈမၢၵ်ႇလိၼ်ႉၸီႇ တူၼ်ႈမၢၵ်ႇလၢင်း တူၼ်ႈမၢၵ်ႇၸွၵ်း တူၼ်ႈမၢၵ်ႇဝၢၼ် တူၼ်ႈမၢၵ်ႇၽႃႉ ၸိူဝ်းၼႆႉ မႃးမိူၼ်တူၼ်ႈမႆႉတူၼ်ႈၼၼ်ႉၼႃႇ။ တူၼ်ႈမႆႉၼႆႉ မၼ်းၵေႃႈမၢၵ်ႇဢေႃႈ ၼိုင်ႈပီၼိုင်ႈပွၵ်ႈ ၼိုင်ႈပီၼိုင်ႈပွၵ်ႈ မၼ်းၵေႃႈမၢၵ်ႇဢေႃႈ။ ၵူၼ်းႁဝ်းၵေႃႈ ၼိုင်ႈၸၢတ်ႈၼႆႉ ၵျူဝ်ႇသထေး ဢၼ်ဝႃႈၼၼ်ႉ မၼ်းမီးယူႇၼိုင်ႈပွၵ်ႈ။ ၵူၺ်းၵႃႈ ၵျူဝ်ႇသထေးၼႆႉ တေမီးမိူဝ်ႈလႂ်ၼႆ ၵမ်ႈၽွင်ႈၵေႃႈတၼ်းႁူႉ ၵမ်ႈၽွင်ႈၵေႃႈယူႇပူၼ်ႉပႅတ်ႈလၢႆလၢႆ ၵမ်ႈၽွင်ႈဢမ်ႇတၼ်းႁူႉ ၼႃႇ။ မၼ်းမိူၼ်ၶိင်ႇမၢၵ်ႇမႆႉမၢၵ်ႇ ၼႃႇ တူၼ်ႈမႆႉဢၼ်မၢၵ်ႇၸိူဝ်းၼၼ်ႉ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ တူၼ်ႈမႆႉၼႆႉ တူၼ်ႈမၢၵ်ႇၸွၵ်း တူၼ်ႈမၢၵ်ႇဝၢၼ် တူၼ်ႈမၢၵ်ႇမူင်ႈ တူၼ်ႈမၢၵ်ႇမႆႉမၢၵ်ႇတွၵ်ႇၼႆႉ ၵူၼ်းၼႆႉမီးပိၺ်ႇၺႃႇ ထတ်းသၢင်တူၺ်းလႄႈ ထတ်းသၢင်တူၺ်းလႄႈ လႆႈႁူႉဝႃႈ ပေႃးသႂ်ႇၽုၼ်ႇလီ ပေႃးသႂ်ႇလိၼ်လီ ပေႃးသႂ်ႇထၢတ်ႈဢေႃးၸႃႇလီၼႆႉ မၼ်းမၢၵ်ႇၵူႈၶိင်ႇဢေႃႈၼႆ။ မၼ်းမၢၵ်ႇပၼ်ၵူႈၶိင်ႇဢႃႉ ၶိင်ႇႁႅင်ႈ ၶိင်ႇႁိုဝ်ႉ မၼ်းမၢၵ်ႇၵူႈၶိင်ႇဢႃႉ။ ၼႂ်းလဵဝ်ၼႆႉ ၼႂ်းမိူင်းထႆးၼႆႉ မၢၵ်ႇမႆႉလႆႈ လႆႈၵိၼ်ၵူႈလိူၼ် မၼ်းမီးယူႇၵူႈလိူၼ်ဢႃႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မီးပိၺ်ႇၺႃႇ ဢဝ်ထၢတ်ႈဢေႃးၸႃႇ ဢဝ်ထၢတ်ႈၽုၼ်ႇ သႂ်ႇပၼ်တီႈငဝ်ႈမၼ်း လႄႈမၼ်းမၢၵ်ႇ ၼႃႇ မၼ်းမိူၼ်ၼၼ်ဢႃႉ။ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉၵေႃႈ ပေႃးၽႂ်ႁူႉၸၵ်းလုမ်းလႃး ဢသၢၵ်ႈတူဝ်ၵဝ်ႇ ၵေႃႈ ၵေႃႉၼၼ်ႉၵေႃႈ တေမီးတၢင်းမၢၵ်ႈမီး လႆႈငိုၼ်းလီတႃႇသေႇ ယူႇလီၵိၼ်ဝၢၼ်တႃႇသေႇ။ မၼ်းမိူၼ်တူၼ်ႈမႆႉ ဢၼ်ႁဝ်းလုမ်းလႃး လႄႈ မီးမွၵ်ႇတႃႇသေႇ မီးမၢၵ်ႇတႃႇသေႇ မိူၼ်ၼၼ်ၼႃႇ။ တူၼ်ႈမၢၵ်ႇၽႃႉ တူၼ်ႈမၢၵ်ႇၸွၵ်း တူၼ်ႈမၢၵ်ႇဝၢၼ် တူၼ်ႈမၢၵ်ႇမူင်ႈ တီႈၼႂ်းမိူင်းထႆးၼႆႉ ႁဵတ်းသင်လႆႈမၢၵ်ႇတႃႇသေႇ ၵွပ်ႈပိူဝ်ႈ ၵူၼ်းႁဝ်းၼႆႉ မီးပိၺ်ႇၺႃႇ ထတ်းသၢင် ႁူႉဝႃႈ ပေႃးသႂ်ႇၽုၼ်ႇ ပေႃးသႂ်ႇထၢတ်ႈဢေႃးၸႃႇ မၼ်းတေမၢၵ်ႇပၼ်ၵူႈၶိင်ႇ ၵူႈလိူၼ် ၵူႈပီ ၵူႈယၢမ်း လႄႈ ၶဝ်ၵေႃႈလႆႈၶၢႆမၢၵ်ႇမႆႉ ၵူႈလိူၼ်ၶႃႈ။ မၢၵ်ႇမၼ်းမီးတႃႇသေႇ။ ၵမ်းၼႆႉ ၵွပ်ႈပိူဝ်ႈၵူၼ်းႁဝ်းမီးပိၺ်ႇၺႃႇလႄႈ လွင်ႈၽုၵ်ႇ ၽၵ်းယိူဝ်ႈၼၢင်းၶဵဝ် မၢၵ်ႇၶဝ်ႈတဝ်ႈၼမ်ႉ ၶဝ်ႈၶႄႇ ၸိူဝ်းၼႆႉ ၽုၵ်ႇလႆႈၵူႈတီႈ ၽုၵ်ႇလႆႈၵူႈလိူၼ်ၶႃႈ မိူင်းထႆးၼႆႉ။ ပေႃးၽုၵ်ႇယဝ်ႉၼႆ ၶဝ်သမ်ႉႁူတ်းၼမ်ႉၶႃႈ။ ၼႂ်းၼႃး မိူဝ်ႈလဵဝ်ၼႆႉ မႅၼ်ႈၽွင်းၶဝ်ႈၶႄႇ မိူဝ်ႈဝႃးႁဝ်းၶႃႈၵႂႃႇၵဵင်းလၢဝ် ၼႃႇ ၵႂႃႇၵဵင်းလၢဝ်ၼႆႉ သူၼ်ၶဝ်ႈၶႄႇ သမ်ႉပေႃးတဵမ်တူင်ႈၼႃးဝႆႉ။ သူၼ်ၶဝ်ႈၶႄႇၼႃႇ သမ်ႉပေႃးတဵမ်တူင်ႈၼႃးဝႆႉ။ ပေႃးယူႇမိူင်းတႆးႁဝ်းတႄႉ ပေႃးလိူၼ် ၼႂ်းလိူၼ် 3 လိူၼ် 4 ၼႆႉတႄႉ မႂ်မႆႉႁႅင်ႈ ၵႂႃႇတၢင်းလႂ်ၵေႃႈ မိူင်းမူဝ်း မႂ်မႆႉႁႅင်ႈ မၼ်းမီးၼမ်ႉဢေႃႈၶႃႈ။ ၶဝ်ႈၶႄႇမၼ်းၵေႃႈ ဢမ်ႇလႆႈၵိၼ်ဢႃႉ ၼႃႇ။ ၵွပ်ႈပိူဝ်ႈႁဝ်း ဢမ်ႇလႆႈဢဝ်ပိၺ်ႇၺႃႇ သႂ်ႇၽုၼ်ႇ သႂ်ႇထၢတ်ႈပၼ်တီႈ တူၼ်ႈၽၵ်းတူၼ်ႈယိူဝ်ႈႁဝ်း။ ၵူၺ်းၵႃႈ ၼႂ်းမိူင်းထႆးၼႆႉ ၶဝ်သမ်ႉ မိူဝ်ႈလဵဝ်ၼႆႉၶႃႈ ၽုၵ်ႇၶဝ်ႈၶႄႇ မႅၼ်ႈၽွင်းႁူင်းမၼ်း မႅၼ်ႈၽွင်းမွၵ်ႇၽွင်းႁူင်းမၼ်း တူဝ်လဵဝ်ၶဝ်ႈၶႄႇၼႆႉ တီႈၵဵင်းမႆႇ တီႈႁဝ်းၶႃႈၵႂႃႇ မိူဝ်ႈဝႃးၵႂႃႇလႄႇၵဵင်းလၢဝ်ၼႃႇ ၵဵင်းလၢဝ် လိၼ်မၼ်းပဵင်းၼႃႇ။ ၵမ်းၼႆႉ ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ ပဵင်းဝႃႈပဵင်းဢႃႈ မၢင်တီႈၼႆႉ မိူၼ်ၼင်ႇလၢႆးၶႃႈ ဝၢၼ်ႈယိူင်း မိူင်းလၢင်း ဝၢၼ်ႈၸိင်း မိူင်းၼွင် ၵေးသီး ၸိူဝ်းၼႆႉ ပဵင်းဝႃႈပဵင်းဢႃႈ ပၢင်ႇပေႃးသုတ်းသၢႆတႃ ၶူဝ်လမ် ၸိူဝ်းၼႆႉ။ ပေႃးဝႃႈႁဵတ်းသူၼ်ၶဝ်ႈၶႄႇၼႆလႄႈ ႁဵတ်းလႆႈတႃႇသေႇဢေႃႈ။ ပေႃးႁဵတ်းယဝ်ႉၼႆၵေႃႈ ဢဝ်ၼမ်ႉမႃးႁူတ်းၶႃႈ ပေႃးၶဝ်ၼႆႉ ႁူတ်းၼမ်ႉဢဝ် ၼႃႇ ၵေႃႈမီးသူၼ်ၶဝ်ႈၶႄႇလႆႈယူႇ။ ၵူၼ်းၼႂ်းမိူင်းထႆးၶဝ် ႁဵတ်းလႆႈယူႇ တေႃႈလဵဝ်ၼႆႉ ၼႃႇ။ ၼၼ်ႉၼႃႇ တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ် ၵူႈမဵဝ်းၼႆႉ ၵွပ်ႈပိူဝ်ႈၵူၼ်းႁဝ်းမီးပိင်ႇၺႃႇလႄႈ ႁူႉ ထတ်းသၢင်ႁူႉဝႃႈ ပေႃးသႂ်ႇၽုၼ်ႇ ပေႃးသႂ်ႇလိၼ်လီ မႄႈဢေႃးၸႃႇလီဢႃႉ မၼ်းမွၵ်ႇမၼ်းမၢၵ်ႇပၼ်ႁဝ်းလႆႈၵူႈၶိင်ႇ ၵူႈလိူၼ် ၵူႈပီ ၼိုင်ႈပီလၢႆလၢႆပွၵ်ႈ ၼိုင်ႈပီသွင်ပွၵ်ႈၵၼ်ၼႃႇ။ ပေႃးပဵၼ်တူၼ်ႈၶဝ်ႈၼႆၵေႃႈ ပီသွင်ပွၵ်ႈ၊ ပေႃးပဵၼ်ၶဝ်ႈၶႄႇၸိူဝ်း ပေႃးယဝ်ႉၸုပ်ႈၵေႃႈ တႅပ်းပႄႉၽုၵ်ႇထႅင်ႈ၊ ပေႃးယဝ်ႉၸုပ်ႈ တႅပ်းပႄႉၽုၵ်ႇထႅင်ႈၼႆ ၶဝ်ႈၶႄႇလႄႈၼႃႇ။ ၼႃႇ ၽဝၸၢတ်ႈပၢၼ်ၵူၼ်းႁဝ်းၵေႃႈ မိူၼ်ၵၼ်ၼႃႇ။ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉၵေႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈမၢၵ်ႈမီး ပေႃးၶႂ်ႈယူႇလီ တူဝ်ၽႂ်တူဝ်မၼ်း လူဝ်ႇလႆႈလုမ်းလႃး သႂ်ႇၽုၼ်ႇ သႂ်ႇဢေႃးၸႃႇပၼ် မိူၼ်ၼင်ႇ တူၼ်ႈမၢၵ်ႇၸွၵ်း တူၼ်ႈမၢၵ်ႇၽႃႈ တူၼ်ႈမၢၵ်ႇဝၢၼ် တူၼ်ႈမွၵ်ႇ တူၼ်ႈမၢၵ်ႇ ဢၼ်ပိူၼ်ႈၽုၵ်ႇၼႂ်းမိူင်းထႆးၼႃႇ။ ၵူၼ်းႁဝ်းၼႆႉ ပေႃးႁဝ်းၵိၼ်ၸရိူဝ်ႇၸရႃႇၼႆၵေႃႈ မၼ်းၵေႃႈမိူၼ်ႁဝ်းဢဝ်ၼမ်ႉဝူၺ်ႇၼမ်ႉႁၢင်ႈ ၵႂႃႇႁူတ်းသႂ်ႇၽၵ်းႁဝ်းၼၼ်ႉၼႃႇ၊ တူၼ်ႈၽၵ်းႁဝ်းၵေႃႈ မၼ်းၵႄႇလႆႈၼႃႇ။ ပေႃးႁဝ်းဢဝ်ၼမ်ႉလီလီ ႁူတ်းပၼ်ၵူႈဝၼ်းၵူႈဝၼ်းၵေႃႈ တူၼ်ႈၽၵ်းႁဝ်းၵေႃႈၵႄႇ၊ လိၼ်မၼ်းၵေႃႈလႆႈၵိၼ်ၼမ်ႉဢိမ်ႇ၊ တူၼ်ႈၽၵ်းဢၼ်ႁဝ်းလုမ်းလႃးၵေႃႈ ယႂ်ႇၶိုၼ်ႈမႃး ႁၢင်ႈလီႁၢင်ႈငၢမ်း၊ သႂ်ႇၶီႈဝူဝ်း သႂ်ႇတဝ်ႈ သႂ်ႇၶီႈဝူဝ်းၼႃႇ၊ သႂ်ႇၽုၼ်ႇပၼ်မၼ်းၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ၸီးဝိတ်းၵူၼ်းႁဝ်းၵေႃႈ။ ပေႃးၽႂ်ၶႂ်ႈမီးတၢင်းဢႃႇယုယိုၼ်းယၢဝ်း ယဝ်ႉၵေႃႈ မၢၵ်ႈမီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း မီးတၢင်းၶႅမ်ႉလႅပ်ႈၼႆၵေႃႈ လုမ်းလႃးတူဝ်ၽႂ်တူဝ်မၼ်း။ လွင်ႈၵိၼ်တၢင်းယမ်ႉ မၼ်းယႃႇပေၵိၼ်ၵူႈမဵဝ်း။ ပိူၼ်ႈႁဵတ်းမႃးၼႆႉ တၢင်းၵိၼ်ၼႆႉ မၼ်း မၢင်မဵဝ်းၼႆႉ ၵိၼ်ဢမ်ႇလႆႈၶႃႈၼႃႇ။ တၢင်းၵိၼ်လုၵ်ႈဢွၼ်ႇၵေႃႈ ယႃႇပေသိုဝ်ႉပၼ်ၵိၼ်၊ မၢင်မဵဝ်းၼႆႉ ပဵၼ်ၽေးၶႃႈ။ မိူဝ်ႈဝႃးၼႆႉ ၶဝ်ၺွပ်းတၢင်းၵိၼ်လုၵ်ႈဢွၼ်ႇၼႆႉ ပိူၼ်ႈၵေႃႈၺွပ်းတီႈပိူၼ်ႈဢဝ်မႃးၶၢႆဢၼ်ၼမ်ၼႃႇ။ ပိူၼ်ႈဢဝ်ၼမ်ႉသႂ်ႇတူၺ်းၼႆႉ ပဵၼ်ၵေႃႇၶႃႈၼႆႉ။ ပေႃးဢဝ်ၼမ်ႉသႂ်ႇဢႃႉ လုၵ်ႈဢွၼ်ႇၶဝ်သမ်ႉၵဵဝ်ႇ ၵဵဝ်ႇ ၵဵဝ်ႇႁႂ်ႈဢိုၼ်ၼႃႇ။ မၼ်းယၢႆႈၶႃႈ။ ပိူၼ်ႈဢဝ်ၼမ်ႉသႂ်ႇထူဝ်းထူဝ်း မၼ်းဢမ်ႇယၢႆႈလႆႈ။ ပေႃးၵႂႃႇၶမ်ၼႂ်းတွင်ႉလုၵ်ႈဢွၼ်ႇၼမ်ၼႆႉ ပဵၼ်တွင်ႉၵႅၼ်ႇၼႃႇ။ တၢင်းၵိၼ်လုၵ်ႈဢွၼ်ႇၼႆႉၵေႃႈ ပေႃးပႆႇယၢမ်ႈၵိၼ်ၼႆႉ ယႃႇပေသိုဝ်ႉလဵင်ႉ၊ လုၵ်ႈဢွၼ်ႇႁဝ်းတေပဵၼ်ၽေးၼႃႇ၊ ပဵၼ်တွင်ႉၵႅၼ်ႇမိူၼ်ၵၼ်။ တၢင်းၵိၼ်လုၵ်ႈဢွၼ်ႇ ဢၼ်ႁဵတ်းမႃး ၶွင်ႇၶွင်ႇလႅင်လႅင်ၼၼ်ႉ ၶဝ်ႈမုၼ်းၶွင်ႇၶွင်ႇလႅင်လႅင်ၼၼ်ႉ မၢင်ပွၵ်ႈၵေႃႈ ပဵၼ်ၸဵဝ်းၼၼ်ႉၼႃႇ၊ ပဵၼ်ၸိူင်ႉၵိၼ်ငၢႆႈငၢႆႈၼၼ်ႉ လုတ်ႇၵိၼ်ၼၼ်ႉ မၼ်းတေၵႃႈ မၼ်းပဵၼ်ၽေးၵေႃႈ ပေႃးတေၵိၼ်ၼႆၵေႃႈ ဢမ်ႇဝႃႈၵူၼ်းလူင် ဢမ်ႇဝႃႈလုၵ်ႈဢွၼ်ႇ လူဝ်ႇလႆႈမီးတၢင်းသတိ ဝူၼ်ႉတူၺ်းဝႃႈ ပေႃးၵိၼ်ယဝ်ႉ ၸွင်ႇပဵၼ်ၽေး၊ ပေႃးၵိၼ်ယဝ်ႉ ၸွင်ႇလွတ်ႈၽေး၊ လွတ်ႈၽေးမိူဝ်ႈလဵဝ် လွတ်ႈၽေးမိူဝ်းၼႃႈ လွတ်ႈၽေးမိူဝ်ႈၼုမ်ႇ လွတ်ႈၽေးမိူဝ်ႈထဝ်ႈ။ တၢင်းၵိၼ်မၢင်မဵဝ်းၼႆႉ မိူဝ်ႈလဵဝ်ၼႆႉ ၵိၼ်လႆႈယူႇ မိူဝ်ႈၼုမ်ႇၼႆႉ ၵူၺ်းၵႃႈ ပေႃးထဝ်ႈမႃးလႆႈၶၢမ်ႇ ပဵၼ်ၶႅင်ၵုၵ်ႉၵုၵ်ႉၵၵ်ႉၵၵ်ႉၼႃႇ မၢင်မဵဝ်းၼႃႇ။ ၵေႃႈဝႃႈ မၼ်းဢွၵ်ႇၵႂႃႇၶႃႈ မၼ်းၶမ်ဝႆႉၼႂ်းတူဝ်ၵူၼ်းႁဝ်း တၢင်းၵိၼ်မၢင်မဵဝ်း။ မိူၼ်ၼင်ႇ ႁိၼ်းၶျူႇမုၵ်ႉၼႆႉၵေႃႈ ၵိၼ်ၼမ်ၵေႃႈ ဢမ်ႇလီၼႃႇ ၶမ်ဝႆႉၼႂ်းတူဝ်ၵူၼ်းႁဝ်း။ မိူၼ်ၼင်ႇ ၵႃႇၽီႇ ဢၼ်ၶဝ်သႂ်ႇလေႃးႁၢၵ်ႈမႆႉၼႃႇ တီႈမိူင်းၵူဝ်းရီးယႃးၼၼ်ႉ ဢၼ်ပိူၼ်ႈႁဵတ်းသႂ်ႇမႃး မီးႁၢင်ႈႁၢၵ်ႈမႆႉႁေ တင်းၵႃႇၽီႇႁေၼၼ်ႉ ဢၼ်ၼၼ်ႉ မိူဝ်ႈလဵဝ်ၼႆႉ ပိူၼ်ႈၺွပ်းၶႃႈ။ ပိူၼ်ႈဝႃႈ ပေႃးၵိၼ်ၼႆႉ ပဵၼ်ၽေးၵေႃႈ ၼၼ်ႉၵေႃႈ ပဵၼ်ၽေး မၼ်းၶမ်ဝႆႉၼႂ်းတူဝ်ၵူၼ်းႁဝ်း မၼ်းဢမ်ႇဢွၵ်ႇၵႂႃႇၶိုၼ်းၶႃႈၼႃႇ။ ပေႃးႁဝ်းၶႂ်ႈလၢင်ႉတူဝ်ၶိင်းႁဝ်း ႁႂ်ႈလွတ်ႈၽေးတႃႇသေႇၼႆႉ ပေႃးႁဝ်းယူႇမိူင်းၵွၵ်ႇ ယူႇၵဵင်းမႆႇၼႆႉ ပေႃးတေၼွၼ်းၼႆႉ ႁႂ်ႈဢဝ်ၼမ်ႉလၢင်ႉၵွင်ႈၶူႈလင်ၼႃႇ။ ပေႃးတေၼွၼ်းၼႆႉ ဢဝ်ၼမ်ႉလွတ်ႇၼႆႉ တွင်ႈၶဝ်ႈႁူးၶူႈလင်ႁဝ်း ႁႂ်ႈဢဝ်ၶိုၼ်းထွၵ်ႇပႅတ်ႈ လၢင်ႉႁူးၶူႈလင် ၵူႈဝၼ်း ၵူႈဝၼ်းၼႃႇ။ ဢၼ်ၼႆႉ တွင်းဝႆႉၵၼ်ၵူႈၵေႃႉ ပေႃးၸိူဝ်းဢမ်ႇယိၼ်းၵေႃႈ သိုပ်ႇလၢတ်ႈၵၼ်။ လၢႆးလၢင်ႉၵွင်ႈၶူႈလင်ၼႆႉ မီးလၢႆမဵဝ်း။ ပေႃးမီးဢုမ်ယႂ်ႇယႂ်ႇၼႆၵေႃႈ ဢဝ်ၵွင်ႁူဝ်ၼႆႉ တွတ်ႇလူင်းၵႂႃႇၼႂ်းဢုမ်ၼၼ်ႉ ထူၺ်ႈၸႂ်ပုင်ႈ ထူၺ်ႈၸႂ်ပုင်ႈႁႂ်ႈၼႆၵေႃႈ မၼ်းၵေႃႈဢွၵ်ႇၵႂႃႇလၢင်ႉၶူင်ႈၶူႈလင်။ ပေႃးႁဝ်းဢမ်ႇမီးဢုမ်ယႂ်ႇၼႆၵေႃႈ ႁဝ်းဢဝ်လွတ်ႇၼမ်ႉၼႆႉ ပုင်ႈၶဝ်ႈႁူးၶူႈလင်ႁဝ်းသွင်ႁူး လၢင်ႉပႅတ်ႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းလူင်ၼႆႉၼႃႇ ၼႂ်းမိူင်းလူင်ၼႆႉ ၵႃးၼမ် လူတ်ႉၼမ်။ ပေႃးႁဝ်းၵႂႃႇၸွမ်းတၢင်းၼႆႉ ၸိူဝ်ႉယေႃးၵႃႇမဵဝ်းၼိုင်ႈ တေၶဝ်ႈမႃးယူႇဝႆႉၼႂ်းၵွင်းၶူႈလင်ႁဝ်းၶႃႈ။ မၼ်းသမ်ႉ မၼ်းပဵၼ်ၵမ်းလဵဝ်ၶႃႈ ယေႃးၵႃႇၼႆႉ မၼ်းတေယူႇႁိုင်ၼႃႇ မၼ်းယူႇထိုင် 6 ပီ 8 ပီ မၼ်းၼင်ႇၵႆၶဝ်ႈၵႂႃႇၼႂ်းလွတ်ႇထူၺ်ႈၸႂ်ၵူၼ်းႁဝ်းဢႃႈ ၼင်ႇၵႆၵႂႃႇပဵၼ်ယေႃးၵႃႇၼႂ်းတူဝ်ၵူၼ်းႁဝ်း ပိူၼ်ႈႁွင်ႉဝႃႈ ၵိၼ်ႇသႃႇၼႃႇ။ ၵႆၵႃႈပေႃးပဵၼ်ၼႃႇၵေႃႈ ယႃႈယၢပ်ႇမိူၼ်ၵၼ်ၼႃႇ ၼႃႇ။ ပေႃးႁူႉဝႃႈတိုၵ်ႉပဵၼ်ၼႆ ယႃႈႁၢႆယူႇ၊ ပေႃးပဵၼ်ႁိုင်ၼႆ ဢမ်ႇသူႈႁၢႆ။ လၢႆးႁႂ်ႈယူႇလွတ်ႈၽေး တီႈၼႂ်းမိူင်းလူင်ၼႆႉ မၢင်ၵေႃႉမၢင်တီႈၵေႃႈ ပိူၼ်ႈပိၵ်ႉႁူးၶူႈလင်ႁေ ပေႃးဢွၵ်ႇၵႂႃႇတၢင်းၼွၵ်ႈ ၶၢဝ်းၼႆႉၼႃႇ ၶၢဝ်းလိူၼ် 3 လိူၼ် 4 လိူၼ် 5 ၼႆႉ မီးၽႅၼ်ႇ ပိူၼ်ႈပိၵ်ႉၵွင်းၶူႈလင်ၶႃႈၼႃႇ ပေႃးၵႂႃႇၵႂႃႇတၢင်းၼွၵ်ႈ။ ပေႃးဝႃႈၵႂႃႇၸွမ်းတႃႈၸွမ်းတၢင်း တၢင်းၵႆႉၵႂႃႇၵႆႉပႆ ၸွမ်းတႃႈၸွမ်းတၢင်းၼႆႉ ၼႂ်းတၢင်းၼၼ်ႉ မၼ်းမီးၽုၼ်ႇ ဢၼ်ပဵၼ်ယေႃးၵႃႇ ၵွပ်ႈပိူဝ်ႈၼမ်ႉမၼ်းမႆႈလူတ်ႉ ၼမ်ႉမၼ်းမႆႈၵႃး ဢၼ်ပိူၼ်ႈႁေႃႈၵႃးႁေႃႈလူတ်ႉၼၼ်ႉ ပိူၼ်ႈၽဝ် ၵွၼ်းၼမ်ႉမၼ်း မၼ်းမီးယူႇၸွမ်းသဵၼ်ႈတၢင်းၼၼ်ႉ။ လူမ်းဢၼ်မီးၼႂ်းတၢင်းၼၼ်ႉ ပဵၼ်လူမ်းၶုၼ်ႇၼႃႇ မၼ်းတေၶဝ်ႈယူႇၼႂ်းႁူးၶူႈလင်ႁဝ်း။ ၵူၼ်းႁဝ်းထုၵ်ႇထူၺ်ႈၸႂ်ၶဝ်ႈၼႂ်းတူဝ် လႄႈမၼ်းယူႇဝႆႉၼႂ်းႁူးၶူႈလင်။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေၼွၼ်း ႁႂ်ႈလၢင်ႉႁူးၶူႈလင်ၵူႈၵေႃႉ ႁႂ်ႈတွင်ႈၵႆႉၼွၼ်းၼႃႇ။ ယေႃးၵႃႇၼႆႉၼႆႉ မၼ်းပဵၼ်ၵမ်းလဵဝ်ၵေႃႈ ပီထီႉၼိုင်ႈၵေႃႈ ဢမ်ႇပဵၼ်၊ ထႅင်ႈလၢႆပီ တွင်ႈၵႆႉပဵၼ်ၼႃႇ။ ပေႃးဝႃႈၶဝ်ႈၼႂ်းႁူးၶူႈလင်ႁဝ်းၼႃႇ လၢင်ႉႁူးၶူႈလင်ႁႂ်ႈၼွၼ်း။ ဢၼ်ၼႆႉ ၵူၼ်းယူႇမိူင်းလူင်ၼႃႇ။ ပေႃးယူႇဝၢၼ်ႈၼွၵ်ႈၼႃးပၢင်တႄႉ ဢမ်ႇလူဝ်ႇလၢင်ႉၶႃႈၼႃႇ။ ပေႃးယူႇမိူင်းလူင် မိူၼ်ၼင်ႇၵဵင်းမႆႇ မိူင်းၵွၵ်ႇၼႃႇ သွင်မိူင်းၼႆႉ လၢင်ႉၵူၼ်းၶူႈလင်ႁႂ်ႈၼွၼ်း၊ ဢဝ်ၼမ်ႉသႂ်ႇၶဝ်ႈၼႂ်းႁူး လၢင်ႉႁႂ်ႈဢဝ်ၵႂႃႇၼွၼ်း။ ပေႃးတေၼွၼ်း ႁႂ်ႈလၢင်ႉတိၼ်ႁႂ်ႈၼွၼ်း။ ပေႃးဝႃႈလၢင်ႉတိၼ်ၼႆသမ်ႉ သၢႆတႃလီၼႃႇ။ ပေႃးတေၼွၼ်း လၢင်ႉတိၼ်ၼႆ ဢမ်ႇၵႆႉၼွၼ်း။ ပေႃးတေၼွၼ်း ၵိၼ်ၼမ်ႉၼႃႇ ဢမ်ႇၵႆႉၼွၼ်း။ ပေႃးတိုၼ်ႇမႃး ယႃႇပေၵွႆႈလၢင်ႉၼႃႈ ႁႂ်ႈၵိၼ်ၼမ်ႉၵွၼ်ႇ။ ၵိၼ်ၼမ်ၼိုင်ႈၶႅၼ်းလီ ၵိၼ်သၢမ်ၵွၵ်းၶႅၼ်းလီ။ ပေႃးတိုၼ်ႇမႃးၵိၼ်ၼမ်ႉ ၵိၼ်ဢိမ်ႇဢိမ်ႇမႃး ဢမ်ႇၵႆႉၵႂႃႇလၢင်ႉၼႃႈ။ မၢင်ၵေႃႉၵေႃႈ ပေႃးတိုၼ်ႇမႃး ၼႃႈၵေႃႈဢမ်ႇလၢင်ႉ ၼမ်ႉၵေႃႈဢမ်ႇၵိၼ် လုၵ်ႉၵိၼ်ၵူၺ်ႈၶႃႈ။ ၵိၼ်ၵူၺ်ႈသွင်လုၵ်ႈ ၵိၼ်ၵူႈဝၼ်းၵူႈဝၼ်း။ ၼၼ်ႉၵေႃႈပဵၼ်ယႃႈလီဢၼ်ၼိုင်ႈ ႁႂ်ႈၵိၼ်ၵူၺ်ႈ။ ပေႃးၵိၼ်ယဝ်ႉ ၸင်ႇၵွႆႈၵႂႃႇလၢင်ႉၼႃႈ ၸင်ႇၵွႆႈၵႂႃႇသီၶဵဝ်ႈၼႃႇ။ ႁႂ်ႈၵိၼ်ၵွၼ်ႇမၼ်းၼႃႇ။ ပေႃးၵိၼ်ယဝ်ႉ ၸင်ႇၵွႆႈလၢင်ႉၼႃႈ ၸင်ႇၵွႆႈသီၶဵဝ်ႈ။ ယဝ်ႉၵေႃႈ တၢင်းၵိၼ်ဢၼ်တေလၢင်ႉၼႂ်းလိူတ်ႈသမ်ႉ ၼမ်ႉမႆႈၼႆႉၼိုင်ႈၵွၵ်း ၼမ်ႉမႆႈမႆႈၼႆႉ ၼမ်ႉလိူတ်ႇလိူတ်ႇၼႆႉၼိုင်ႈၵွၵ်း။ ယဝ်ႉၵေႃႈ ဝိပ်ႇမၢၵ်ႇၽႃႈသႂ်ႇၼိုင်ႈလုၵ်ႈ။ ပေႃးဝိပ်ႇမၢၵ်ႇၽႃႈသႂ်ႇၼိုင်ႈလုၵ်ႈၵေႃႈၼႆႉ ဝႆႉႁႂ်ႈၼမ်ႉဢုၼ်ႇၼၼ်ႉၵတ်း။ ပေႃးၵတ်းယဝ်ႉၼႆ သူတ်ႉၵိၼ်တင်းမူတ်းဢႃႈ။ ဢၼ်ၼႆႉၵေႃႈ ၵိၼ်ၵူႈဝၼ်းၵူႈဝၼ်း မၼ်းတေလၢင်ႉသၢၼ်ၽိတ်ႉ ဢၼ်ယူႇၼႂ်းတူဝ်ၵူၼ်းႁဝ်း ၼႂ်းၼိူဝ်ႉၼႂ်းလိူတ်ႈ ဢၼ်ႁဝ်းၵိၼ်ၺႃးၼိူဝ်ႉၵႆႇ ၵိၼ်ၺႃးၼိူဝ်ႉမူ ၼႂ်းၼိူဝ်ႉၵႆႇၼိူဝ်ႉမူၼၼ်ႉ မၼ်းမီးသၢၼ်ၽိတ်ႉ သၢၼ်တူၵ်းၶၢင်ႉ ဢၼ်ပိူၼ်ႈလဵင်ႉမူၼၼ်ႉ ႁႂ်ႈယႂ်ႇဝႆး ႁႂ်ႈပီးဝႆး ပိူၼ်ႈသမ်ႉဝၢင်းၶပ်းႁႂ်ႈလဵင်ႉ ၵူၼ်းႁဝ်းသမ်ႉၵႂႃႇၵိၼ်ၼိူဝ်ႉမူ။ ဢၼ်ၼႂ်းၵႆႇၵေႃႈၼင်ႇၼၼ်ၼႃႇ ပိူၼ်ႈၵေႃႈလဵင်ႉႁႂ်ႈယႂ်ႇဝႆး ႁႂ်ႈပီးဝႆး ပိူၼ်ႈလဵင်ႉၼႂ်းဢႃႁၢၼ်ၵႆႇ မၢင်တူဝ်ၵေႃႈသိတ်ႇယႃမႃး ပိူၼ်ႈသိတ်ႇႁႂ်ႈပီးဝႆး။ ၵမ်းၼႆႉ ၸိူင်ႉၼၼ်ၼၼ်ႉ ပိူၼ်ႈႁွင်ႉဝႃႈ ယႃႈဝိူဝ်ႇမဵဝ်းၼိုင်ႈၵေႃႈ မၼ်းမီးဝႆႉၼႂ်းၼိူဝ်ႉ ၵူၼ်းႁဝ်းသမ်ႉၵိၼ်ပဵၼ်ၽၵ်းၵူႈဝၼ်းၵူႈဝၼ်း။ ၼင်ႇႁိုဝ်တေလၢင်ႉဢွၵ်ႇၵႂႃႇလႆႈၶိုၼ်းၼၼ်ႉ ႁႂ်ႈၵိၼ်ၼမ်ႉမႆႈ ၼမ်ႉမႆႈၼႂ်းၵွၵ်း ၵွၵ်းယႂ်ႇယႂ်ႇၵေႃႈ ၼမ်ႉမႆႈၵွၵ်း ဝိပ်ႇမၢၵ်ႇၽႃႈသႂ်ႇလုၵ်ႈ မၢၵ်ႇၽႃႈၼႆႉၵိၼ်ၵူႈဝၼ်းၼႃႇ ဝိပ်ႇမၢၵ်ႇၽႃႈသႂ်ႇတင်းလုၵ်ႈဢႃႈ။ ပေႃးလုၵ်ႈလဵၵ်ႉၵေႃႈ သႂ်ႇသွင်လုၵ်ႈၵေႃႈလႆႈၼႃႇ၊ ပေႃးမၵ်ႉသူမ်ႈ သႂ်ႇၼမ်ၼမ်ၶႅၼ်းလႆႈဢႃႈ။ ၼမ်ႉမၢၵ်ႇၽႃႈတင်းၼမ်ႉမႆႈ သူင်ႇၵိၼ်တၢင်ႇၼႂ်ၸဝ်ႉ ၵူႈဝၼ်းၵူႈဝၼ်းၶႃႈၼႃႇ။ ဢၼ်ၼႆႉဢဝ်မႃးတေႃႇတႆႇၶႆႈၼႄၵၼ်။ လၢႆးၵၢၼ်ၶႃႈၼႆႉ ပဵၼ်လၢႆးၵၢၼ်တူၺ်းပၼ်တူဝ်ၼပ်ႉ ၶႂ်ႈထၢမ်တူဝ်ၼပ်ႉၵေႃႈထၢမ်ၶႃႈၼႃႇ။ ပေႃးယင်းမီးၵူၼ်းမႃးထၢမ်ၵေႃႈ တေတူၺ်းပၼ်။ တူဝ်ၼပ်ႉဢၼ်ၶႃႈတႅမ်ႈၶိုၼ်ႈမိူဝ်ႈၼႆႉ ပေႃးဝႃႈ ၽႂ်မီးတူဝ်ၼပ်ႉ 959 ယူႇၼႂ်းမၢႆၽူင်းၸဝ်ႈၵဝ်ႇၼႃႇ ၵူၼ်းၵေႃႉၼၼ်ႉ ပဵၼ်ၵူၼ်းမေႃပွႆႇဝၢင်းၼႃႇ မေႃပွႆႇဝၢင်း။ ၵႂၢမ်းတႆးၼႆႉ ပိူၼ်ႈဝႃႈ ၶႂၢင်ႉပၼ်ႁေလႄႈၼႃႇ ပၼ်ၼႃႇ ၶႂၢင်ႉႁေလႄႈၼႃႇ ၼႂ်းၸႂ်ၼႆႉ ၶႂၢင်ႉပၼ်ၵူႈမဵဝ်းဢႃႉ။ ပေႃးမီး 959 ၼႆႉ မၼ်းမေႃပွႆႇဝၢင်း ၶႂၢင်ႉလွတ်ႈပၼ်ပိူၼ်ႈဝႃႈ မၼ်းတေဢမ်ႇၵႄႈၶႅၼ်ႇၼႃႇ မၼ်းၵႄႈၶႅၼ်ႇ မၼ်းတွပ်ႇတႅၼ်းၶိုၼ်းၼႃႇ မၼ်းတွပ်ႇတႅၼ်းၶိုၼ်း။ ပေႃးပိူၼ်ႈဝႃႈသင်ၵေႃႈ မၼ်းၵေႃႈယဝ်ႉ ၵေႃႈယႃႇ မၼ်းတေပူၼ်ႉၵႂႃႇ။ ယဝ်ႉၵေႃႈ 195 ၼၼ်ႉၵေႃႈလီယူႇၼႃႇ၊ 6395 ဢၼ်ၼၼ်ႉၵေႃႈလီယူႇ။ ပေႃးဝႃႈ 9 တင်း 5 ၼႆႉ ယူႇၸပ်းၵၼ်ယူႇၼႆ မၼ်းလီတိၵ်းတိၵ်းဢႃႉၼႃႇ။ ပေႃးဢမ်ႇမီးၽႂ်ထၢမ်မၢႆၽူင်း ၵေႃႈဢုပ်ႇလွင်ႈယႃထိူၼ်ႇၵွၼ်ႇၼႃႇ။ ယႃထိူၼ်ႇယႃၶိူဝ်းၼႆႉ ၶႃႈယၢမ်ႈပဵၼ်ၶူးသွၼ် လွင်ႈသွၼ်ယႃထိူၼ်ႇယႃၶိူဝ်းၶႃႈ။ ဢၼ်တီႈသူၸဝ်ႈ ႁႃၵိၼ်လႆႈငၢႆႈၵူႈဝၼ်းၼႃႇ ယဝ်ႉၵေႃႈပဵၼ်ယႃလီ ပဵၼ်ယႃလီၶႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ ဢမ်ႇၵျိူၵ်ႈၵိၼ်ၵူၺ်း။ ဢၼ်ၼၼ်ႉသမ်ႉ မၢၵ်ႇၶၢမ်ၶႃႈ။ မၢၵ်ႇၶၢမ် မၢၵ်ႇၶၢမ်ၼႆႉ ၼိုင်ႈၵွၵ်းၼႆႉ 10 ဝၢတ်ႇၵူၺ်း ပိူၼ်ႈၶၢႆပေႃးၼႃႇ။ မၢၵ်ႇၶၢမ်ၼႆႉ သူၸဝ်ႈသိုဝ်ႉ 10 ဝၢတ်ႇ မိူဝ်းလၢင်ႉၼမ်ႉႁႂ်ႈၵိၼ် ဢၵျူဝ်းလႆႈ 10 ပိူင်ၶႃႈၼႃႇ။ ဢၵျူဝ်းလႆႈ 10 ဢၵျူဝ်းၼမ်ၸႃႉ ၵိၼ်မၢၵ်ႇၶၢမ်ၼၼ်ႉ။ မၢၵ်ႇၶၢမ် လၢင်ႉႁႂ်ႈၵေႃႈၵိၼ် ၵိၼ်မၢၵ်ႇၶၢမ် မၼ်းလီၼမ်ၼႃႇ။ ၵမ်းၼႆႉ မၢၵ်ႇလိၼ်ႉၸၢင်ႉ ၼၼ်ႉၼႃႇ မၢၵ်ႇလိၼ်ႉၸၢင်ႉ ဢၵျူဝ်းသမ်ႉလႆႈ 28 မဵဝ်းၼႃႇ မၢၵ်ႇလိၼ်ႉၸၢင်ႉၼႆႉ။ မၢၵ်ႇလိၼ်ႉၸၢင်ႉၼႆႉၵေႃႈ ၵမ်ႈၽွင်ႈၵေႃႈ ၽဝ်ၾႆးႁေ ၵပ်းၼမ်ႉၽိတ်ႉၵိၼ်၊ ၵမ်ႈၽွင်ႈၵေႃႈ သွႆးသေႇသေႇ ၼႃႇ ၶိုၼ်းၽၼ်ႉပႅတ်ႈ ဢဝ်ၵိူဝ်သႂ်ႇ ၽၼ်ႉပႅတ်ႈၼမ်ႉၶူမ်ႈႁေၵိၼ် ဢုပ်ႉၵိၼ် ၸိူဝ်းၼႆႉၵေႃႈလႆႈ။ မၢၵ်ႇလိၼ်ႉၸၢင်ႉၼႆႉ ဢၵျူဝ်းလႆႈ 28 မဵဝ်း မၼ်းလီၼႃႇ ၼႃႇ။ ယဝ်ႉၵေႃႈ မၢၵ်ႇႁႅင်ၶူမ် ဢၼ်လုၵ်ႈယႂ်ႇၼၼ်ႉ မၢၵ်ႇႁႅင်ၶူမ် ဢၼ်လုၵ်ႈယႂ်ႇၼၼ်ႉ ၼႃႇ ဢၼ်ၼႆႉၵေႃႈ ဢၵျူဝ်းလႆႈပဵၼ် 12 မဵဝ်းၼႃႇ။ ဢၵျူဝ်းလႆႈပဵၼ် 12 မဵဝ်း မီးၼမ်ၼႃႇ ဢၵျူဝ်း။ ပေႃးဝႃႈ ၵိၼ်ၽၵ်းၵိၼ်ယိူဝ်ႈၼႆႉၵေႃႈ လၢင်ႉၵပ်းၶဝ်ႈၵိၼ်ၼႃႇ။ ယဝ်ႉၵေႃႈ မိူဝ်ႈၵိၼ်ၶဝ်ႈၼၼ်ႉ မိူဝ်ႈႁဝ်းၵိၼ်ၶဝ်ႈၼၼ်ႉ ႁႂ်ႈပဵၼ်ယႃ ႁႂ်ႈမိူၼ်တင်းႁဝ်းၵိၼ်ဢႃႁၢၼ် မိူၼ်တင်းၵိၼ်ယႃၵူႈတႃႇ။ မီႇႁေႃၼႆႉ 3 ၵိပ်ႇၼႃႇ မီႇႁေႃ။ ပေႃးပဵၼ်ၵိပ်ႇၵေႃႈ 3 ၵိပ်ႇ၊ ပေႃးပဵၼ်ႁူဝ်လွမ်ၼႆၵေႃႈ 3 ႁူဝ်လွမ်ၼႃႇ မီႇႁေႃ 3 ႁူဝ်။ ယဝ်ႉၵေႃႈ ၽၵ်းမီႇၵမ်ႇ ၽၵ်းမီႇႁူဝ်ယႂ်ႇၼၼ်ႉ မၼ်းမီးသွင်သီ သီၼိုင်ႈတႄႉဢမ်ႇၵမ်ႇ တႃႇသီၼိုင်ႈတႄႉၵမ်ႇ။ ဢဝ်ဢၼ်ၵမ်ႇၼၼ်ႉၼႃႇ ပဵၼ်ယႃ။ ၽၵ်းမီႇႁူဝ်ၵမ်ႇ ၼိုင်ႈႁူဝ် ယဝ်ႉၵေႃႈ မီႇႁေႃ 3 ၵိပ်ႇၼႃႇ ပေႃးပဵၼ်ၵိပ်ႇမၼ်းၵေႃႈ ပေႃးပဵၼ်ႁူဝ်လွမ်ၼႆၵေႃႈ 3 ႁူဝ် ဢဝ်မႃးတမ်လေႃးၵၼ်ၼႃႇ။ မီႇႁူဝ်လႅင်ၼၼ်ႉတႄႉ သွႆးသေႇသေႇၵေႃႈလႆႈ သွႆးသေႇသေႇဢဝ် ၵေႃႈ သွႆးတင်းသွင်ဢၼ်ၵေႃႈလႆႈ သွႆးတင်းမီႇႁေႃ သွႆးတင်းမီႇၵမ်ႇ ႁူဝ်မီႇၵမ်ႇၼႃႇ။ ယဝ်ႉၵေႃႈ ဢဝ်မၢၵ်ႇၽႃႈဝိပ်ႇသႂ်ႇလုၵ်ႈႁႂ်ႈၵိၼ် ၵိၼ်ၵပ်းၶဝ်ႈၶႃႈ။ ဢၼ်ၼႆႉပဵၼ်ယႃလီၶႃႈ။ ပေႃးသူၸဝ်ႈၸၢမ်းလႆႈ သူၸဝ်ႈတေႁူႉဢၵျူဝ်းၵူႈၵေႃႉၼႃႇ ပဵၼ်ယႃလီ။ ပဵၼ်ယႃဢၼ်ႁႃၵိၼ်လႆႈၵူႈဝၼ်းၼႃႇ။ ႁဝ်းၵေႃႈၵိၼ်ၼေႃႈ မိူၼ်ႁဝ်းၵိၼ်ၶဝ်ႈၵူၺ်း ၵူၺ်းၵႃႈပဵၼ်ယႃလီၼႃႇ။ ၵိၼ်ၸွမ်းၶဝ်ႈ မိူဝ်ႈႁဝ်းၵိၼ်ၶဝ်ႈၼႃႇ ၵိၼ်ၸွမ်းၵၼ်ၼႃႇ။ ဢၼ်ၵူၼ်း ၵူၼ်းပဵၼ် ဢၸႃႇဢမ်ႇၵေႇၼႆႉ ၵႂၢမ်းမၢၼ်ႈပိူၼ်ႈႁွင်ႉ ဢၸႃႇဢမ်ႇၵေႇ ဢၸႃႇဢမ်ႇၵေႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉ กรดไหลย้อน ၼႃႇ၊ ၵႂၢမ်းထႆးၼႆႉ ႁွင်ႉ กรดไหลย้อน၊ ၵႂၢမ်းမၢၼ်ႈၼႆႉဝႃႈ ဢၸႃႇဢမ်ႇၵေႇ။ ပဵၼ်ႁိုဝ်ၼႆၼႆႉ ပေႃးၼွၼ်းၼႆႉၼႃႇ ပေႃးၼွၼ်းလပ်းယဝ်ႉၼႆႉ ၼမ်ႉၼႆႉ တူၼ်ႉၶိုၼ်ႈမႃးၼႂ်းၶေႃးႁဝ်းဢႃႈ၊ ၼမ်ႉၼႂ်းတွင်ႉႁဝ်းၼႆႉ တူၼ်ႉၶိုၼ်ႈၼႂ်းၶေႃးႁဝ်း။ ၵူၼ်းပဵၼ်ၼမ်ၸႃႉ ပေႃးသၢၵ်ႈယႂ်ႇၼႆႉၼႃႇ။ ဢၼ်ၼႆႉၼႆႉ ဢမ်ႇလူဝ်ႇသိုဝ်ႉၵိၼ်ယႃ၊ ပေႃးပဵၼ်ၵေႃႈ ဢမ်ႇလူဝ်ႇသိုဝ်ႉၵိၼ်ယႃ၊ ပေႃးပဵၼ်ယေႃးၵႃႇၸိူဝ်းၼႆႉၼႃႇ။ ပေႃးၵႂၢမ်းထႆးၼႆႉ ၶဝ်ႁွင်ႉ กรดไหลย้อน၊ ပေႃးတၢင်းမၢၼ်ႈၼႆႉ ဢၸႃႇဢမ်ႇၵေႇၼႆႉ ပဵၼ်ၶိုၼ်ႈမႃး။ တႆးႁဝ်းၵေႃႈဝႃႈ ၵႂၢမ်းတႆးႁဝ်းတႄႉ တေၸႂ်ႉၶေႃႈလႂ်၊ ပေႃးၵိၼ်တၢင်းၵိၼ်ယဝ်ႉၵေႃႈ ၵိၼ်ဢိမ်ႇၵိၼ်တဵမ်ယဝ်ႉၵေႃႈ ၼွၼ်းၵႂႃႇယူႇ။ ပေႃးၵၢင်ၶိုၼ်းလိုၵ်ႉလိုၵ်ႉမႃး ၶိုၼ်ႈမႃးၼႂ်းၶေႃးႁဝ်းၶိုၼ်းဢႃႈ၊ ၶိုၼ်ႈမႃးတၢင်းၵုင်းၶူႈလင်ႁဝ်းၶိုၼ်းဢႃႈ ၼႃႇ။ ႁဵတ်းၼၼ်လႄႈ ပေႃးပဵၼ်ယေႃးၵႃႇၸိူင်ႉၼၼ် ႁဵတ်း ပေႃးပဵၼ်ၸိူင်ႉၼႆၼႃႇ ၵိၼ်မၢၵ်ႇၶိူဝ်ၸီႉၽႃႉၼႃႇ၊ မၢၵ်ႇၶိူဝ်ၵႃႉ။ ၵႂၢမ်းတႆးတႄႉ တေမီး မၢၵ်ႇၶိူဝ်ၸီႉၽႃႉၼႆၵေႃႈၸႂ်ႈ ၶဝ်ႁွင်ႉၵၼ်၊ မၢၵ်ႇၶိူဝ်ၵႃႉၼႆၵေႃႈႁွင်ႉ၊ မၢၵ်ႇၼွႆႉၶိူဝ်ၼႆၵေႃႈႁွင်ႉ ၼႃႇ၊ ယုမ်ႇမတီႇၼႆၵေႃႈႁွင်ႉ ၼႃႇ၊ ႁွင်ႉၽႂ်ႁွင်ႉမၼ်း ၵူၺ်းၵႃႈၸိုဝ်ႈၼမ်ၼႃႇ ၼႃႇ။ မၢၵ်ႇလႅမ်ၶိုၼ်ႈၽႃႉ တူၼ်ႈဢမ်ႇပေႃးသုင် မီးၶူၼ်ၵၢႆးၵၢႆး ပေႃးမႃးႁုင်ၵိၼ်ၼႆၵေႃႈ မိုၼ်ႈမိုၼ်ႈၼႃႇ။ ၼၼ်ႉၼႃႇ ၵူၼ်းတႆးႁွင်ႉမၢၵ်ႇၶိူဝ်ၵႃႉ။ ပေႃးႁဝ်းသွႆးႁႄႉၵႂႃႇလၢင်ႉၼမ်ႉၵေႃႈ မိုဝ်းႁဝ်းၼႆႉမိုၼ်ႈမူတ်းဢႃႈ။ ၼၼ်ႉၼႃႇ ႁွင်ႉမၢၵ်ႇၶိူဝ်ၵႃႉ။ မၢၵ်ႇၶိူဝ်ၸီႉၽႃႉ ဢၼ်ဝႃႈၵေႃႈ ပွင်မၢၵ်ႇၵေႃႈ ၸီႉၶိုၼ်ႈတၢင်းၼိူဝ်ၼႃႇ၊ မၼ်းၵႂၢမ်းလူင်းတၢင်းတႂ်ႈၶႃႈ မၢၵ်ႇၶိူဝ်ၼႆႉ။ ႁွင်ႉမၢၵ်ႇၶိူဝ်ၸီႉၽႃႉၼႆၵေႃႈႁွင်ႉ၊ မၢၵ်ႇၶိူဝ်ၵႃႉၼႆၵေႃႈႁွင်ႉ၊ ယုမ်ႇမတီႇၼႆၵေႃႈႁွင်ႉၼႃႇ။ ဢၼ်ၼႆႉၼႃႇ ပဵၼ်ယႃလီၶႃႈ။ ဢဝ်မႃးလူၵ်ႈၼမ်ႉႁေ လူၵ်ႈၼမ်ႉမႆႈႁေ 20 ၼႃးထီးၶႃႈ ၵိၼ်ႁႂ်ႈၼၼ်ၼႃႇ။ လူၵ်ႈႁေ ၸိမ်ႈၵိူဝ်ၵိၼ်ၵေႃႈလႆႈ၊ ၸိမ်ႈၼမ်ႉၽိတ်ႉၵိၼ်ၵေႃႈလႆႈ၊ ဢမ်ႇၼၼ်ၵေႃႈ ဢုပ်ႉၵိၼ်ၵေႃႈလႆႈ၊ တူမ်ႈသႂ်ႇၶႃမူႁေၵိၼ်ၵေႃႈလႆႈ၊ တူမ်ႈသူမ်ႈႁေၵိၼ်ၵေႃႈလႆႈ၊ ႁဵတ်းႁိုဝ်ၵိၼ်ၵေႃႈလႆႈ။ ဢၼ်ၼႆႉပဵၼ်ယႃလီၶႃႈၼႃႇ၊ ပဵၼ်ယႃလီတႄႉတႄႉ။ မီးၵူၼ်းထႆးၵေႃႉယူႇတီႈသၼ်ၵမ်ႇပႅင်းၼႆႉ မၼ်းဢမ်ႇႁူႉၸၵ်းယႃ ၵႂႃႇသိုဝ်ႉၵိၼ်ယႃၼႆႉ လၢႆတီႈလၢႆတၢင်းဢႃႈ မၼ်းဢမ်ႇႁၢႆတႄႉၼႃႇ၊ ဢမ်ႇႁၢႆတႄႉ။ ၵမ်းၼႆႉ လုၵ်ႈၸၢင်ႈသမ်ႉပဵၼ်တႆးဢႃႈ၊ လုၵ်ႈၸၢင်ႈသမ်ႉပဵၼ်တႆး၊ လုၵ်ႈၼွင်ႉသမ်ႉပဵၼ်တႆး။ လုၵ်ႈၼွင်ႉဝႃႈ ပေႃႈလဵင်ႉ ပေႃးပေႃႈလဵင်ႉႁဝ်းပဵၼ်ၸိူင်ႉၼၼ်ၼႆ ယႃႇပေၵိၼ်ယႃႁႂ်ႈမဵဝ်းၼႃႇ၊ ယႃႇပေၵိၼ်ယႃႁႂ်ႈမဵဝ်း။ ပႃးၶႃႈၵႂႃႇၵၢတ်ႇဢႃႈ၊ ပေႃးၵႂႃႇႁွတ်ႈၼႂ်းၵၢတ်ႇယဝ်ႉ ၶႃႈတေသိုဝ်ႉမႃးလဵင်ႉ၊ ၶႃႈတေမႃးႁဵတ်းၽၵ်းလဵင်ႉပေႃႈလဵင်ႉႁဝ်း။ ပေႃးပေႃႈလဵင်ႉႁဝ်းၵိၼ်ဢၼ်ၼႆႉ ဢႃႇမၶၢမ်ႇဢႃႈ ႁၢႆတႄႉတႄႉၵမ်းလဵဝ်ၼႃႇ၊ ပိူၼ်ႈႁၢႆၵူႈၵေႃႉ ပေႃးယေႃးၵႃႇၸိူင်ႉၼႆၼႃႇ။ ပေႃႈလဵင်ႉၶဝ်ၵေႃႈၸူမ်းၼႃႇ၊ တၢင်ႇၵႂႃႇႁႃၼႂ်းၵၢတ်ႇ၊ ပေႃးၵႂႃႇႁႃၼႂ်းၵေႃႈသိုဝ်ႉမႃး။ ပေႃးသိုဝ်ႉမႃးၼႆ မၼ်းၵေႃႈမႃးလိူၵ်ႈဢဝ်ၼုမ်ႇၼုမ်ႇ သွႆး တူမ်ႈသႂ်ႇမၢၵ်ႇၵႅင်းဝႃႈ၊ တူမ်ႈသူမ်ႈၼႆၵႃႈ တူမ်ႈသႂ်ႇမၢၵ်ႇၵႅင်းႁႂ်ႈလဵင်ႉမၼ်း။ မၼ်းၵေႃႈၵျိူၵ်ႈၵိၼ်ဢႃႈ၊ ထႅင်ႈတၢင်ႇသမ်ႉၶိုၼ်း လူၵ်ႈၼမ်ႉမႆႈ လူၵ်ႈၼမ်ႉမႆႈ 20 ၼႃးထီးၼၼ်ႉၼႃႇ၊ ႁႅဝ်ၶိုၼ်းၵပ်းၼမ်ႉၽိတ်ႉဢွင်ႇလဵင်ႉမၼ်း၊ ထႅင်ႈတၢင်ႇသမ်ႉၶိုၼ်းဢုပ်ႉလဵင်ႉမၼ်း။ မၼ်းဝႃႈ ဢူဝ်ႈ ႁဵတ်းလၢႆလၢႆမဵဝ်းၼႃႇၼေႃႈ ၼႆဝႃႈ။ ဢိူဝ်ႈ ႁဵတ်းႁႂ်ႈၵိၼ်ၵေႃႈလႆႈဢႃႈ ပေႃးပဵၼ်ၽၵ်းဢေႃႈ ၼႆဝႃႈ။ ဢၼ်ၼႆႉၼႆႉ ယေႃးၵႃႇဢၼ်တီႈပဵၼ် ဢၸႃႇဢမ်ႇၵေႇ ဝႃႈၼၼ်ၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈ กรดไหลย้อน ႁၢႆၵေႃႉလႂ်ၵေႃႉၼၼ်ႉၶႃႈ၊ ႁၢႆၵူႈၵေႃႉၼႃႇ၊ ႁၢႆၵူႈၵေႃႉၶႃႈ။ ပေႃးၽႂ်ပဵၼ်ၼႆၵေႃႈ ၵိၼ်ၶႃႈၼႃႇ။ မိူဝ်ႈၼႆႉ မီးၽႂ်ထၢမ်မၢႆၽူင်းႁႂ်ႈၵေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ထၢမ်လႆႈ ပေႃးၶႂ်ႈထၢမ်မၢႆၽူင်းၵေႃႈ။ ၼႃႇ ဢမ်ႇထၢမ်ၵေႃႈဢုပ်ႇထႅင်ႈ။ ၽၵ်းဢၼ်တေလီၵိၼ်ၵူႈၵေႃႉ ႁႂ်ႈယႃႇပေပဵၼ်ယေႃးၵႃႇၼၼ်ႉ ယေႃးၵႃႇႁၢႆႉၼႆႉ ယႃႇႁႂ်ႈပဵၼ်ၼႃႇ။ ယေႃးၵႃႇႁၢႆႉ ယေႃးၵႃႇႁၢႆႉဢၼ်ဝႃႈၼၼ်ႉ ယေႃးၵႃႇၵိၼ်ႇသႃႇ ယေႃးၵႃႇမရဵင်း ယႃႇႁႂ်ႈပဵၼ်။ ၽၵ်းဢၼ်လီၵိၼ်ၼမ်ႁႂ်ႈပိူၼ်ႈ ၽၵ်းၶီႈဝူဝ်းၶႃႈ။ ၽၵ်းၶီႈဝူဝ်းၼႆႉ လီထီႉၼိုင်ႈၼႃႇ။ ၽၵ်းၶီႈဝူဝ်းၼႆႉ တူမ်ႈၵိၼ်ၵေႃႈလႆႈ၊ ၽၵ်းၶီႈဝူဝ်း သႂ်ႇလႄႈၽၵ်းၵၢတ်ႇၼုမ်ႇၵိၼ်ၵေႃႈလႆႈၼႃႇ။ ဢၼ်ၼႆႉ ယႃယေႃးၵႃႇ ဢၼ်ပဵၼ်ႁွင်ႉယေႃးၵႃႇႁၢႆႉၼၼ်ႉ ယေႃးၵႃႇဢၼ်တေၵူဝ်ၼၼ်ႉ ပေႃးသူၸဝ်ႈၵိၼ်ၽၵ်းၶီႈဝူဝ်းၼႆႉ သူၸဝ်ႈဢမ်ႇပဵၼ်ၼႃႇ။ ၽၵ်းၶီႈဝူဝ်းၵႅင် ၽၵ်းၶီႈဝူဝ်းဢုပ်ႉ ၽၵ်းၶီႈဝူဝ်းၵပ်းၼမ်ႉၽိတ်ႉ ၼမ်ႉၽိတ်ႉဢွင်ႇ ၼမ်ႉၽိတ်ႉထူဝ်ႇၼဝ်ႈၼွၵ်ႈ ၼမ်ႉၽိတ်ႉၽူး ႁဵတ်းၼႆၵေႃႈလႆႈၼႃႇ။ ၵိၼ်တိၵ်းတိၵ်းၼႃႇ ပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၼႃႇ။ ၵိၼ်ၽၵ်းၶီႈဝူဝ်းၼႃႇ ၵိၼ်ၽၵ်းၵၢတ်ႇလုင်းၵမ်ႇၼႃႇ။ ၽၵ်းၵၢတ်ႇလုင်းၼႆႉ မီးသွင်မဵဝ်း ၽၵ်းၵၢတ်ႇလုင်းၼႆႉ ဢၼ်ၶဵဝ်ၵေႃႈမီး ဢၼ်ၵမ်ႇၵေႃႈမီး။ ၵိၼ်ၽၵ်းၵၢတ်ႇလုင်းၵမ်ႇၼႃႇ ၽၵ်းၵၢတ်ႇလုင်းၶဵဝ်ၵေႃႈ ၵိၼ်လႆႈ ၵိၼ်တၼ်းတၼ်း။ ၽၵ်းၵၢတ်ႇလုင်းၶဵဝ်ၼႆႉ ပဵၼ်ၼမ်ႉၼႃႇ တႄႇဢၼ်ၽွၼ်းလီမၼ်းၼႆႉ မၼ်းတၢၼ်ႇၵမ်ႇၵႂႃႇၼႃႇ ဢၼ်ၵမ်ႇၼႆႉ ႁႅင်းယႂ်ႇၼႃႇ။ ယဝ်ႉၵေႃႈ ၵိၼ်မၢၵ်ႇသၢင်းၽေႃးၼႃႇ မၢၵ်ႇသၢင်းၽေႃးၼႆႉ ဢၼ်ၵူၼ်းထႆးၶဝ် တမ်သႂ်ႇၼႂ်းၶူၵ်ႉႁႂ်ႈၵိၼ်ၼၼ်ႉ ဢၼ်ၼၼ်ႉၵေႃႈ ပဵၼ်ယႃၶႃႈ။ ၵိၼ်တိၵ်းတိၵ်းၶႃႈ ဢၼ်ၼၼ်ႉ။ ပေႃးၶႂ်ႈႁဵတ်းၵိၼ်ႁင်းၵူၺ်းၵေႃႈလႆႈ မၢၵ်ႇသၢင်းၽေႃးသုၵ်းၵေႃႈလႆႈ မၢၵ်ႇသၢင်းၽေႃးလိပ်းၵေႃႈလႆႈ ၵိၼ်ၼမ်ၼမ်ၼႃႇ။ ပေႃးသူၸဝ်ႈၵိၼ်မိူၼ်ႁဝ်းၶႃႈလၢတ်ႈၼႆႉ ယေႃးၵႃႇႁၢႆႉ ဢၼ်ပိူၼ်ႈပဵၼ်ၼၼ်ႉ သူၸဝ်ႈတိုၼ်းဢမ်ႇပဵၼ်။ ၵူၺ်းၵႃႈ လူဝ်ႇၵႆႉၵိၼ်ၶႃႈၼႆႉ တႅင်ၸမ်ႇပူႇၼႃႇ တႅင်ၸမ်ႇပူႇ မၢၵ်ႇသၢင်းၽေႃးၼေႃႈ ၵႅဝ်ႈမင်းၵွၼ်းၼေႃႈ မၢၵ်ႇဢႅပ်ႉပိူဝ်ႇ မၢၵ်ႇၵႅမ်ၶွင်ႇၼႃႇ ၽၵ်းၶီႈဝူဝ်းၼႃႇ မၢၵ်ႇၶိူဝ်ၵႃႉ မၢင်ၵေႃႉၵေႃႈ ႁွင်ႉယုမတီႇၼၼ်ႉၼႃႇ မၢၵ်ႇၶိူဝ်ၵႃႉ မၢၵ်ႇၶိူဝ်ၸီႉၽႃႉၼၼ်ႉၼႃႇ ၵိၼ်ၸိူဝ်းၼႆႉၼႃႇ ပေႃးၵိၼ်လႆႈၸိူဝ်းၼႆႉၼႆ ၵႅၼ်ႇၼႃႇ သမ်ႉထႅင်ႈမဵဝ်း တႄႉမၼ်းမီးၵူႈတီႈၶႃႈ ဢၼ်ၼႆႉတႄႉ ႁႃၵိၼ်ယၢပ်ႇ ပိူၼ်ႈႁွင်ႉဝႃႈ ၽၵ်းၵီႈၸမုင်ႇၼႃႇ ၽၵ်းၵီႈၸမုင်ႇၵေႃႈႁွင်ႉ ၽၵ်းၵီႈၶႄႇၵေႃႈႁွင်ႉ ၽၵ်းၵီႈလၢဝ်းၵေႃႈႁွင်ႉၼႃႇ ဢၼ်ၼႆႉၵေႃႈပဵၼ်ယႃၶႃႈၼၼ်ႉ ၵပ်းၼမ်ႉၽိတ်ႉၵိၼ်ၵေႃႈလႆႈ ၶူဝ်ႈလွၵ်းၶႆႇၵႆႇၵိၼ်ၵေႃႈလႆႈ လႄႈၵေႃႈ တူမ်ႈၶႆႇၵႆႇႁေၵေႃႈ ပေႃးၶႆႇၵႆႇလိူဝ်ယဝ်ႉၼႆ ဢဝ်ၽၵ်းၵီႈသႂ်ႇႁေၵေႃႈ ၽိၼ်ႉၽိၼ်ႉႁႂ်ႈၵိၼ် ႁႂ်ႈၼၼ်ႉၵေႃႈလႆႈၼႃႇ။ ဢၼ်ၼႆႉပဵၼ်ယႃလီၶႃႈၼၼ်ႉ မေႃၵိၼ်ၼႆႉယႃလီ တၢင်းၵိၼ် တႄႉပဵၼ်ယႃလီ ယဝ်ႉၵေႃႈပဵၼ်ၽၵ်းၸွမ်း ယဝ်ႉၵေႃႈ ယေႃးၵႃႇႁၢႆႉ ဢၼ်ဝႃႈၼၼ်ႉ သူတိုၼ်းပဵၼ်ၼႃႇ။ ႁဝ်းမႃးယူႇမိူင်းလူင်ၼႆႉ လီၵူဝ်ပိူၼ်ႈ ယေႃးၵႃႇႁၢႆႉၼႆႉ။ ယေႃးၵႃႇႁၢႆႉၼႆႉ မၼ်းယႃဢမ်ႇၶႅၼ်းၶႃႈ။ ၵမ်ႈၼမ်ၼႆႉတႄႉ ၶႅၼ်းတႄႉ ဢၼ်ၶႅၼ်းမီးၵႄႇ ဢၼ်တၢႆၵမ်ႈၼမ်ၶႃႈ ယေႃးၵႃႇႁၢႆႉၼႆႉ။ ပိူၼ်ႈႁွင်ႉဝႃႈ ပေႃးၵႂၢမ်းမၢၼ်ႈၼႆႉ ႁွင်ႉဝႃႈ ၵိၼ်ႇသႃႇ၊ ပေႃးၵႂၢမ်းထႆးၼႆႉ ၶဝ်ႁွင်ႉ မရဵင်း ၼႃႇ လီၵူဝ်ၼႃႇ ၼႃႇ။ ၶႃႈ ပေႃးၸိူင်ႉၼၼ်လႄႈ ၵိၼ် တၢင်းၵိၼ်ဢၼ် ၵိၼ်တင်းပဵၼ်ၽၵ်း ၵိၼ်ယဝ်ႉၵေႃႈ ပဵၼ်ယႃၸွမ်း လူဝ်ႇၵိၼ်ၸိူဝ်းၼႆႉၼမ်ၼမ်။ ပီႈၼွင်ႉတႆးႁဝ်း လုၵ်ႉဝၢၼ်ႈလွၵ်ႈၼႃးပၢင်ႇ ႁႂ်ႈမႃးယူႇၼႂ်းမိူင်းလူင် ၵမ်ႈၽွင်ႈသမ်ႉႁူႉ ၵိၼ်ၼိူဝ်ႉၸီႇ ၵိၼ်ပႃၸီႇၼႃႇ။ လႄႈၵေႃႈ ပေႃးမႄႈယိင်းၼႃႇ ပေႃးပဵၼ်မႄႈယိင်းၼႆႉ ယႃႇပေၵိၼ်ပိၵ်ႇၵႆႇၼႃႇ။ ပိၵ်ႇၵႆႇၼႆႉ မႄႈယိင်းယႃႇပေၵိၼ်လႃးလႃးၼႃႇ ပဵၼ်ယေႃးၵႃႇၼႃႇ။ ပေႃးမႄႈယိင်းၵိၼ်ပိၵ်ႇၵႆႇ မႄႈယိင်းၵေႃႉၼၼ်ႉပဵၼ်ယေႃးၵႃႇ။ ပေႃးႁိုင်မႃး လႆႈၽႃႇၼႃႇ လႆႈၽႃႇတွင်ႉၶဝ်။ ၵူၺ်းၵႃႈ ၼိူဝ်ႉၵႆႇၼႂ်းမိူင်းထႆးၼႆႉ ယႃႇပေၵိၼ်ၼမ်။ ႁိုင်ႁိုင်ၼၢၼ်းၼၢၼ်း ၵိၼ်ပွၵ်ႈၵေႃႈလႆႈယူႇ။ ၵူၺ်းၵႃႈ ပေႃးၵိၼ်ၵူႈဝၼ်းတႄႉ လီၵူဝ် ၼိူဝ်ႉၵႆႇၼႃႇ။ ဢီႈသင်ၵေႃႈယဝ်ႉ ၵိၼ်ၼမ်တိုၼ်းဢမ်ႇလႆႈ။ ပေႃးပဵၼ်ၼႂ်းမိူင်းလူင်ၼႆႉၼႃႇ ၼႂ်းမိူင်းလူင်ၼႆႉ ၵိၼ်သင်ၵေႃႈ ၵိၼ်ၼမ်ဢမ်ႇလႆႈ။ ပႃတိုၵ်းတႃႇၼၼ်ႉၼႃႇ ၵိၼ်ပႃတိုၵ်းတႃႇ ပေႃးထဝ်ႈမႃးပဵၼ်ယေႃးၵႃႇဢႃႇၸႆးမိူဝ်ႇ ဝႃႈၼၼ် ပေႃးၵိၼ်ၼမ်ၼႃႇ ပႃတိုၵ်းတႃႇၼႆႉၼႃႇ။ ပႃထူးၼႆႉၵေႃႈ ပေႃးၵိၼ်ၼမ်ၼႃႇ ၵိၼ်ၼႃႇတႃႇသေႇဢမ်ႇလီ ၼႆႉၵေႃႈပဵၼ်ၵိၼ်ႇသႃႇမိူၼ်ၵၼ်ၵေႃႈယဝ်ႉ။ ယႃႇပေၵိၼ်ၼမ် ႁိုင်ႁိုင်ၼၢၼ်းၼၢၼ်းၵိၼ်လႆႈလႄႈ ဝႃႈဝႃႈတူဝ်ၵူႈဝၼ်းၵူႈၶိုၼ်း ၵူႈဝၼ်းၵူႈၶိုၼ်းတႄႉ လီၵူဝ်ၵေႃႈယဝ်ႉၼႃႇ။ ၼိူဝ်ႉၵႆႇၵေႃႈမိူၼ်ၵၼ် ၵႆႇမိူင်းထႆးၼႆႉ ပိူၼ်ႈလဵင်ႉဢႃႁၢၼ်ၼႃႇ ဢႃႁၢၼ်ဢၼ်ပိူၼ်ႈလဵင်ႉၼၼ်ႉ ပိူၼ်ႈႁဵတ်းႁႂ်ႈၸဵဝ်းယႂ်ႇၸဵဝ်းပီးၼႃႇ ၼိူဝ်ႉၵူၼ်းႁဝ်းသမ်ႉၵိၼ်ၼႃႇ ပေႃးၵိၼ်တႃႇသေႇတႄႉမၼ်းလီ ပေႃးႁိုင်ႁိုင်ၼၢၼ်းၼၢၼ်းၵိၼ်ပွၵ်ႈလႆႈၼႃႇ ႁိုင်ႁိုင်ၼၢၼ်းၼၢၼ်းၵိၼ်ပွၵ်ႈလႆႈ။ ၵူၺ်းၵႃႈ ၵိၼ်သင်ၵေႃႈယဝ်ႉ ဢၼ်ၵိၼ်ၽၵ်း ဢၼ်တီႈၵိၼ်ယဝ်ႉၵေႃႈ လွတ်ႈၽေးၼႆႉ လူဝ်ႇတူမ်ႈၵိၼ်ၵူၺ်းဝႃႈ။ သြႃႇဝုၼ်ႇၶဝ်ဝႃႈ လူဝ်ႇတူမ်ႈၵိၼ်ၼႆႉ လွတ်ႈၽေးႁႂ်ႈပိူၼ်ႈဢႃႈ။ ၼိူဝ်ႉမူၵေႃႈယဝ်ႉ ၼိူဝ်ႉဝူဝ်းၵေႃႈယဝ်ႉ တူမ်ႈႁႂ်ႈၵိၼ်ၼႃႇ။ ပေႃးတူမ်ႈၵိၼ်ၼႆတႄႉ လွတ်ႈၽေးၶႃႈၼႃႇ။ မိူင်းဢင်းၵိတ်ႉၶဝ် ၶဝ်ၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆး ၶဝ်တူမ်ႈႁႂ်ႈၵိၼ်ၼႃႇ။ ဢႃႇယုၶဝ်ၼႆႉ 70 80 ၼႃႇ ၶဝ်တိုၵ်ႉၼုမ်ႇၶႃႈ ၵူၼ်းၸိူဝ်းၼႆႉ။ ဢၼ်ပေႃးထၢမ်ဢႃႇယုၶဝ်တႄႉ 60 70 70 80 ၸိူဝ်းၼႆႉ ပေႃးထၢမ်ဢႃႇယုၶဝ် တႄႉၶဝ်တိုၵ်ႉမႃးလႄႇမိူင်းၵဵင်းမႆႇၼႆႉ တိုၵ်ႉပဵၼ်ၵူၼ်း တိုၵ်ႉပဵၼ်ၵူၼ်းတီႈၶႅင်ႁႅင်းလီၼႃႇ လၢတ်ႈလႆႈႁဵတ်းလႆႈၵူႈမဵဝ်းၼႃႇ။ ၵူၺ်းၵႃႈ မိူင်းႁဝ်းတႄႉ မၼ်းႁႃၵိၼ်ယၢပ်ႇဢဝ်လူး ၼိူဝ်ႉဝူဝ်းၼိူဝ်ႉၵႂၢႆးတႄႉ မၼ်းလိူင်ႇဢဝ်ၼႃႇ။ မိူင်းၶဝ်တႄႉ ထႃႈတေလိူင်ႇၼႃႇ ၶဝ်ၵေႃႈၵိၼ်ၸိူင်ႉၼၼ်ၵူၺ်းလႄႈၼေႃႈ။ ၵေႃႈၵိၼ်သင်ၵေႃႈလႆႈ ႁႂ်ႈတူမ်ႈၵိၼ်ၼၼ်ႉၼႃႇ ႁႂ်ႈတူမ်ႈၵိၼ် ပေႃးတူမ်ႈၵိၼ်တႄႉ လွတ်ႈၽေး ဝႃႈၼႆဝႃႇ။ ၽၵ်းသင်ၵေႃႈယဝ်ႉ ၽၵ်းၶဵဝ်ၵေႃႈယဝ်ႉ ၽၵ်းၼိူဝ်ႉၵေႃႈယဝ်ႉၼႃႇ ပေႃးမေႃတူမ်ႈၵိၼ်ၼႆတႄႉ လွတ်ႈၽေး။ ပႃၵေႃႈယဝ်ႉၼႃႇ ပီႈၼွင်ႉတီႈလႂ်ႁူႉႁၼ် ၵိၼ်ပႃဢၼ်လိပ်းၼႆႉတႄႉ ဢမ်ႇလႆႈၵူၺ်း။ ဢၼ်ၼႆႉ ယေႃးၵႃႇၼမ်ဢိူဝ်ႈ။ မိူင်းၵျႃႇပၢၼ်ႇၼႆႉ ၶဝ်ၵိၼ်ပႃလိပ်း မၼ်းဝႃႈ မိူင်းၵျႃႇပၢၼ်ႇၼႆႉ ပၢင်ႇလၢႆႇၶဝ်ၼၼ်ႉ ပဵၼ်ပၢင်ႇလၢႆႇလိုၵ်ႉၶႃႈၼႃႇ။ ၶဝ်ဢမ်ႇမီးယေႃးၵႃႇသင် ပႃတီႈမိူင်းၶဝ်ၼႆႉ ၵိၼ်လိပ်းလႆႈၶႃႈ မိူင်းၵျႃႇပၢၼ်ႇ။ တႄႇမိူင်းႁဝ်းၼႆႉ ၵိၼ်လႆႈ ဢမ်ႇလႆႈၶႃႈ။ မိူင်းႁဝ်းၼႆႉ ယႃႇပေၵိၼ်လႃးလႃး ပဵၼ်ယေႃးၵႃႇတီႈတပ်းၶႃႈ ပေႃးႁိုင်မႃး ပဵၼ်တပ်းၶႅင်တပ်းမႅင်းဢၼ်ၼၼ်ႉ ယႃႇပေၵိၼ်လႃးလႃး ပႃလိပ်းၼႃႇၼႃႇ ပႃလိပ်းၵုင်ႈလိပ်းၼႆႉ ၼႂ်းမိူင်းႁဝ်းၼႆႉ ယႃႇပေၵိၼ်။ ယိူင်ႈၵျႃႇပၢၼ်ႇတႄႉ ဢမ်ႇလႆႈၵူၺ်း။ ၵျႃႇပၢၼ်ႇၼႆႉ မိူင်းၶဝ်ၼႆႉ ပဵၼ်မိူင်းပၢင်ႇလၢႆႇလိုၵ်ႉၶႃႈ ၶဝ်ၵိၼ်လႆႈၶႃႈ ၶဝ်တႄႉ။ ၵျႃႇပၢၼ်ႇၼႆႉ ၶဝ်ယူႇၼႂ်းၵုၼ်ၵၢင်ၼမ်ႉ ႁႂ်ႈၵိၼ်ပႃၵမ်ႈၼမ်ဢႃႈၼႃႇ။ ပႃတီႈမိူင်းၶဝ်ၼႆႉသမ်ႉ မီးၼႂ်းပၢင်ႇလၢႆႇလိုၵ်ႉ မၼ်းဢမ်ႇမီးၸိူဝ်ႉယေႃးၵႃႇ။ တႄႇမိူင်းႁဝ်းၼႆႉ ပဵၼ်ၼမ်ႉတိုၼ်ႈ ၼမ်ႉၸၢင်ၼႃႇ ၼမ်ႉမၼ်းၸၢင် ယေႃးၵႃႇၼမ်ၼႃႇ။ ပႃၼႆႉ ယႃႇပေၵိၼ်လိပ်းလႃးလႃး လူဝ်ႇႁဵတ်းႁႂ်ႈသုၵ်းၵွၼ်ႇၵေႃႈၵိၼ်ၼႃႇ တူမ်ႈႁႂ်ႈၵိၼ်ၼႃႇ ၼႃႇ။ ပေႃးၼႆၵေႃႈ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၼႃႇ ဢုပ်ႇၵႂႃႇဢုပ်ႇမႃး ၵေႃႈ ယိၼ်းၸူမ်းၵူႈၵေႃႉၶႃႈ။ ဢမ်ႇမီးၽႂ်ထၢမ်မၢႆၾူင်းႁႂ်ႈၵေႃႈ မိူဝ်ႈၼႆႉၼႃႇ ၵူၼ်းထၢမ်မၢႆၾူင်းမီးၵေႃႈ မိူဝ်ႈၼႆႉ 10 မူင်းၶႃႈ 10 မူင်းၵေႃႈ လိုဝ်ႈႁိူဝ်ႉၵၼ်ၼႃႇ ၼွၼ်းၵၼ်။ သြႃႇဝုၼ်ႇၶဝ်သင်ႇဝႆႉဝႃႈ ၵူၼ်းႁဝ်းၼႆႉ မၼ်းမိူၼ်ၶိူင်ႈယူၼ်း မိူၼ်ၶိူင်ႈၸၢၵ်ႈၼႃႇ ပေႃးႁဝ်းဢမ်ႇလိုဝ်ႈႁိူဝ်ႉပၼ်ၼႆ ဢမ်ႇလီ ၸဵဝ်းၵႄႇၸဵဝ်းထဝ်ႈ ပဵၼ်ၵူၼ်းဢသၢၵ်ႈပွတ်း လူဝ်ႇလႆႈလိုဝ်ႈႁိူဝ်ႉပၼ်ၶႃႈ။ ပေႃး 10 မူင်းၼႆႉ တၼ်းၵေႃႈၼွၼ်း ဢမ်ႇတၼ်းၵေႃႈၼွၼ်းဢႃႈ လပ်းၵေႃႈၼွၼ်း ဢမ်ႇလပ်းၵေႃႈၼွၼ်းဢႃႈ သြႃႇဝုၼ်ႇၶဝ်ဝႃႈဝႆႉၸိူင်ႉၼၼ်ၼႃႇ မေႃယႃၶဝ်ဝႃႈဝႆႉၸိူင်ႉၼၼ်ၼႃႇ။ ပေႃး 10 မူင်းၼႆႉ တေလႆႈလပ်း ပေႃးဝႃႈ ၶၢဝ်းယၢမ်း ၼႂ်းတူဝ်ၶိင်းႁဝ်းၼႆႉ ၶဝ်ၵေႃႈၶိုၼ်း မိူၼ်ၸိူင်ႉၶိူင်ႈယူၼ်းၼၼ်ႉၼႃႇ ၶဝ်တေၶိုၼ်းလႅၵ်ႈလၢႆႈ သဵၼ်ႈလိူတ်ႈသဵၼ်ႈဢဵၼ် ဢဵၼ်တၵႃႉဢဵၼ် လိူတ်ႈတၵႃႉလိူတ်ႈ ဢၼ်ႁဝ်းတူင်ႉၼိုင်မႃးတင်းဝၼ်းၼၼ်ႉ ၶဝ်တေၶိုၼ်းသိူမ်ႈၸပ်းၵၼ်ၼႃႇ ၶိုၼ်းတေႃႇၵၼ်ၼႃႇ ႁႂ်ႈၶိုၼ်းၼုမ်ႇၶိုၼ်း ၶိုၼ်းႁၢင်ႈလီၶိုၼ်းလႆႈတႃႇသေႇၼၼ်ႉ ပေႃး 10 မူင်းၼႆႉ လူဝ်ႇၼွၼ်းၵူႈဝၼ်းၶႃႈၼႃႇ ၶဝ်ဝႃႈၸိူင်ႉၼၼ်ၼႃႇ။ ပေႃးဢမ်ႇၼွၼ်းၵေႃႈ မၼ်းဢမ်ႇမီးဢၵျူဝ်းဝႃႈ။ ပေႃးဢမ်ႇၼွၼ်း 10 မူင်းၼႆႉ ပေႃး 12 မူင်း တေၵွႆႈၼွၼ်းၼႆႉ ဢမ်ႇမီးဢၵျူဝ်းၶႃႈဝႃႈ။ ၼွၼ်းဢမ်ႇမီးဢၵျူဝ်းၶႃႈဝႃႈ။ ဝႃႈၼႂ်းတူဝ်ၶိင်းႁဝ်းၼႆႉ ၶဝ်ဢမ်ႇမီးဢၶိင်ႇ တႃႇတေၶိုၼ်းတေႃႇသဵၼ်ႈလိူတ်ႈသဵၼ်ႈဢဵၼ်ပၼ်ဝႃႈ။ ပေႃး 12 မူင်း တေၵွႆႈၼွၼ်း 1 မူင်း တေၵွႆႈၼွၼ်းၼႆလႄႈ တင်းၼွၼ်းတင်းဢမ်ႇၼွၼ်း မိူၼ်ၵၼ်ၶႃႈၼၼ်ႉ။ မၼ်းဢမ်ႇမီးဢၶိင်ႇတေႃႇၵၼ်ၶႃႈဝႃႈ။ ဢၶိင်ႇၼႂ်းတူဝ်ၶိင်းၵူၼ်းႁဝ်း တေၶိုၼ်းတေႃႇၵူႈသဵၼ်ႈသဵၼ်ႈ ဢဵၼ်လိူတ်ႈ ဢဵၼ်တၵႃႉဢဵၼ်တေႃႇၵၼ်ၼႆႉ ၼႂ်း 10 မူင်းၼႆႉ တေလႆႈၼွၼ်းၼႃႇၶႃႈဝႃႈၼႃႇ။ ၼႆႉၵေႃႈ ပဵၼ်တၢင်းႁူႉမဵဝ်းၼိုင်ႈၶႃႈ။ မႂ်ႇသုင်ၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။